မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်းၶဝ်။ ဝၼ်းမိူဝ်ႈၼႆႉ ၶႃႈတေမႃးလူဢၢၼ်ႇၼႄပၼ်ၶၢဝ်ႇ လုၵ်ႈႁဵၼ်းသင်ႇၶတႆး တီႈႁပ်ႉၸုမ်ႈၶူး 27 တူၼ် 27 ၵေႃႉ တီႈဢယုတ်ႉထယႃး ၸိုင်ႈထႆးၼႆၶႃႈဢေႃႈ။ ပေႃးထိုင်မႃးဝၼ်းထီႉ 6 ဝၼ်းထီႉ 7 လိူၼ်ထူၼ်ႈ 12 ပီ 2021 ၼႆႉ ယူႇတီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝၢင်းၼွႆႉ ဢယုတ်ႉထယႃး ၸိုင်ႈထႆး တေၸတ်းပၢင်ယိုၼ်ႈမွပ်ႈၸုမ်ႈၶူး ၸၼ်ႉ BA MA လႄႈ PhD ၼႆၶႃႈ။ ၼႂ်းၼၼ်ႉ ပႃးလုၵ်ႈႁဵၼ်းသင်ႇၶတႆး လႆႈႁပ်ႉၸုမ်ႈၶူးတင်းမူတ်း 27 တူၼ် ဢမ်ႇၼၼ် 27 ၵေႃႉၼႆၶႃႈဢေႃႈ။ ၸဝ်ႈၶူးသူႇရိယ ႁူဝ်ပဝ်ႈလူင်သင်ႇၶတႆး လုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ ၸိုင်ႈထႆး လၢတ်ႈဝႃႈ တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝၢင်းၼွႆႉၼႆႉ တေၸတ်းႁဵတ်း 2 ဝၼ်း တေပဵၼ်ဝၼ်းထီႉ 6 တင်းဝၼ်းထီႉ 7 ၼႆၶႃႈဢေႃႈ။ ၼႂ်းၼၼ်ႉ ပေႃးထိုင်မႃးဝၼ်းထီႉ 6 ယၢမ်းၵၢင်ၼႂ် လုၵ်ႈႁဵၼ်းၽိုၵ်းႁပ်ႉၸုမ်ႈၶူး ပေႃးထိုင်မႃးတွၼ်ႈဝၢႆးဝၼ်းသမ်ႉ ၶိုၼ်းႁပ်ႉဢၼ်တႄႉမၼ်းၼႆၶႃႈ။ ဢၼ်ၼႆႉပဵၼ်တွၼ်ႈတႃႇၸၼ်ႉ BA ၼႆၶႃႈဢေႃႈ။ ပေႃးထိုင်မႃးဝၼ်းထီႉ 7 သမ်ႉ တေပဵၼ်ၸၼ်ႉ MA တင်း PhD ၼႆၶႃႈ။ တွၼ်ႈၵၢင်ၼႂ်ၽိုၵ်း တွၼ်ႈၵၢင်ဝၼ်းႁပ်ႉ ဝႃႈၼႆ။ လုၵ်ႈႁဵၼ်းသင်ႇၶတႆး တီႈလႆႈႁပ်ႉၸုမ်ႈၶူး ၼႂ်းပီ 2025 တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝၢင်းၼွႆႉၼႆႉ တင်းမူတ်းမီးယူႇ 27 တူၼ် ဢမ်ႇၼၼ် 27 ၵေႃႉၼႆၶႃႈ။ ၼႂ်းၼၼ်ႉ ၸၼ်ႉ BA သင်ႇၶၸဝ်ႈ 10 တူၼ် ၵူၼ်းႁိူၼ်းၼိုင်ႈၵေႃႉ၊ ၸၼ်ႉ MA သင်ႇၶၸဝ်ႈ 12 တူၼ် ၵူၼ်းႁိူၼ်းသွင်ၵေႃႉ၊ ၸၼ်ႉ PhD သင်ႇၶၸဝ်ႈၼိုင်ႈတူၼ် ၵူၼ်းႁိူၼ်းၼိုင်ႈၵေႃႉ ဝႃႈၼႆ။ ၼႂ်းလုၵ်ႈႁဵၼ်းသင်ႇၶတႆး 27 တူၼ် 27 ၵေႃႉၼႆႉ တေပဵၼ်လုၵ်ႈႁဵၼ်းတီႈမိူင်းၵွၵ်ႇ ၵုင်းထဵပ်ႈ 17 တူၼ် ဢမ်ႇၼၼ်ၵေႃႈ 17 ၵေႃႉ၊ တီႈၵဵင်းမႂ်ႇသမ်ႉ သၢမ်တူၼ် ဢမ်ႇၼၼ် သၢမ်ၵေႃႉ၊ လမ်းပုၼ်းသမ်ႉ ၸဵတ်းတူၼ် ဢမ်ႇၼၼ်ၵေႃႈ ၸဵတ်းၵေႃႉ ဝႃႈၼႆ။ ၸွမ်းၼင်ႇသဵၼ်ႈမၢႆ ၼႂ်းသင်ႇၶတႆး လုၵ်ႈႁဵၼ်းၸၼ်ႉၸွမ်မိူင်းၵွၵ်ႇ ၸိုင်ႈထႆး လႆႈၵဵပ်းဝႆႉတႄႉ လုၵ်ႈႁဵၼ်းသင်ႇၶတႆး ၼႂ်းမိူင်းၵွၵ်ႇတင်းမူတ်း မီးယူႇ 17 ၸုပ်ႈၼႆႉ ၼႂ်းၼၼ်ႉ သင်ႇၶလုၵ်ႈႁဵၼ်းတႆး လႆႈႁပ်ႉၸုမ်ႈၶူးမႃး ၸၼ်ႉ BA မီးယူႇ 249 တူၼ် ဢမ်ႇၼၼ် 249 ၵေႃႉ၊ ၸၼ်ႉ MA 44 တူၼ် ဢမ်ႇၼၼ်ၵေႃႈ 44 ၵေႃႉလႄႈ ၸၼ်ႉ PhD သမ်ႉ ပႅတ်ႇတူၼ် ဢမ်ႇၼၼ်ၵေႃႈ ပႅတ်ႇၵေႃႉ။ ၸဝ်ႈၶူးသူႇရိယ လၢတ်ႈၼႄၼင်ႇၼႆ။ ပေႃးထိုင်မႃးဝၼ်းထီႉ 6 ဝၼ်းထီႉ 7 ၼႆႉၸိုင် မွၵ်ႇထိုင်တၵ်ႉၵႃႇသတ်ႉထႃး တီႈၸမ်ၵႆ ၶဝ်ႈႁူမ်ႈႁူမ်ၸူမ်းၸွမ်း ၼႂ်းပၢင်ႁပ်ႉၸုမ်ႈၶူး တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ဝၢင်းၼွႆႉ ဢယုတ်ႉထယႃး ၸိုင်ႈထႆးၼႆႉသေၵမ်း။ ပူၼ်ႉမႃး မိူဝ်ႈဝၼ်းထီႉ 29 လိူၼ် 11 ပီ 2025 ၼၼ်ႉၵေႃႈ ယူႇတီႈသင်ႇၶတႆး လုၵ်ႈႁဵၼ်းၸၼ်ႉၸွမ် တီႈဝဵင်းၵဵင်းမႂ်ႇ ၸိုင်ႈထႆး လႆႈၶဝ်ႈၽိုၵ်းႁပ်ႉၸုမ်ႈၶူး တီႈၸၼ်ႉၸွမ်မႁႃႇၸုလႃးလူင်းၵွၼ်း ၸႄႈဝဵင်းလွႆသၵဵတ်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ၸၼ်ႉ BA လႄႈ MA တင်းမူတ်းမီး ႁႃႈတူၼ် ႁႃႈၵေႃႉ ဝႃႈၼႆ။